သုင်ၶႃႈ မင်္ဂလာပါရှင်။ သႅင်လႃႈလူၼ်းလႃႇပႃႇပီႇသျိၼ်ႇ။ ဒီနေ့ကျတော့ တို့ဖတ်စေခတ် ကဖတ်ရဲ့ နောက်ဆုံးစကားလုံးကို သင်ပေးသွားမှာ ဖြစ်ပါတယ်ရှင်။ နောက်ဆုံးစကားလုံးဆိုတော့ အားလုံးပျော်သွားပြီမလား။ ကဲပါ လေ့လာကြအောင်နော်။ သူကကျတော့ ဢိုၵ်ႇ ဖြစ်ပါတယ်ရှင်။ ဢိုၵ်ႇကကျတော့ အ တိုတ်းသွင်တၢင်ႇ ကဖတ် ဢိုၵ်ႇ။ အ တိုတ်းသွင်တၢင်ႇ ကဖတ် ဢိုၵ်ႇ။ တခြားဟာတွေ ဆိုကြည့်အောင်နော်။ အ တိုတ်းသွင်တၢင်ႇ ကဖတ် ဢိုၵ်ႇ။ အ တိုတ်းသွင်တၢင်ႇ ကဖတ် ယၵ်း ဢိုၵ်ႇ။ အ တိုတ်းသွင်တၢင်ႇ ကဖတ် ယၵ်းၸမ်ႈ ဢိုၵ်ႈ။ အ တိုတ်းသွင်တၢင်ႇ ကဖတ် ၸမ်ႈၼႃႈ ဢိုၵ်း။ အ တိုတ်းသွင်တၢင်ႇ ကဖတ် ၸမ်ႈတႂ်ႈ ဢိုၵ်ႉ။ အ တိုတ်းသွင်တၢင်ႇ ကဖတ် ယၵ်းၶိုၼ်ႈ ဢိုၵ်ႊ။ ဢိုၵ် ဢိုၵ်ႇ ဢိုၵ်ႈ ဢိုၵ်း ဢိုၵ်ႉ ဢိုၵ်ႊ။ တ တိုတ်းသွင်တၢင်ႇ ကဖတ် တိုၵ်။ လ တိုတ်းသွင်တၢင်ႇ ကဖတ် ယၵ်း လိူၵ်ႇ။ ၸ တိုတ်းသွင်တၢင်ႇ ကဖတ် ယၵ်းၸမ်ႈ ၸိူၵ်ႈ။ ထ တိုတ်းသွင်တၢင်ႇ ကဖတ် ၸမ်ႈၼႃႈ ထိူၵ်ႈ။ ၵ တိုတ်းသွင်တၢင်ႇ ၵ ၽႅတ်ႈ ၸမ်ႈတႂ်ႈ ၵိူၵ်ႉ။ လ တိုတ်းသွင်တၢင်ႇ ၵ ၽႅတ်ႈ ယၵ်းၶိုၼ်ႈ လိူၵ်ႈ။ တိူၵ်ႈ လိူၵ်ႇ ၸိူၵ်ႈ ထိူၵ်ႈ ၵိူၵ်ႉ လိူၵ်ႈ။ နောက်တစ်ခါ ဆိုကြည့်မယ်နော်။ ဢိူၵ် ဢိူၵ်ႇ ဢိူၵ်ႈ ဢိူၵ်း ဢိူၵ်ႉ ဢိူၵ်ႊ။ တိူၵ်ႈ လိူၵ်ႇ ၸိူၵ်ႈ ထိူၵ်ႈ ၵိူၵ်ႉ လိူၵ်ႈ။ ကဲပါရှင်။ သႅင်လႃႈၼူၼ်း အနေနဲ့ကျတော့ ဒီရှမ်းပြည် တချို့စကားလုံးတွေပဲ ထည့်ပြီးတော့ ပေါင်းသွားတာ ဖြစ်ပါတယ်။ သူငယ်ချင်းများအနေနဲ့ ဒီရှမ်းပြည်စကားလုံးအားလုံးကို ဒီ တိုတ်းသွင်တၢင်ႇ ၵ ၽႅတ်ႈ နဲ့ ပေါင်းပြီး လေ့လာကြည့်ချင်ပါတယ်ရှင်။ ကဲပါရှင်။ ဒီနေ့ကျတော့ တို့ဖတ်သင်ခတ် ၵ ၽႅတ်ႈ ကတော့ အားလုံးပြီးပါပြီ။ နောက်ထပ် တို့ဖတ်သင်ခတ် လာမယ့် နောက်တစ်လုံးကိုလည်း စောင့်မျှော်အားပေးကြပါအောင်ရှင်။ သုင်ၶႃႈ။